ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်။ ဢေႃႈၶႃႈ တီႈဢၼ်လႆႈသူးဝႆႉ ယုၵ်ႉယွင်ႈပၢႆးမွၼ်းၼႆႉ ၼႆႉ ၸႂ်ပဵၼ်ၸိူင်ႉႁိုဝ်ၶႃႈ။ ဢေႃႈ လႆႈသူးၼႆႉ ႁဝ်းဝႃႈ ဢမ်ႇၽွင်ႈဢမ်ႇထိူမ်လႄႈၼေႃႈ မီးႁူဝ်ပဝ်ႈလူင်ႁဝ်း မီးၼမ်ႉၸႂ်ယုၵ်ႉယွင်ႈပၼ် ပၢႆးမွၼ်းၼႆႉ လႆႈမီးတၢင်းၸူမ်းသိူဝ်းတႄႉတႄႉၶႃႈ။ ၼႂ်းၸႂ်ၼႆႉတႄႉ မၼ်းၸုမ်းလူင်ဝႆႉယူႇ တႃႇသေႇၼၼ်ႉၶႃႈ။ ၵၢၼ်တူင်ႉၼိုင်ပၢႆးမွၼ်းတႄႉ တိုၵ်ႉတူင်ႉၼိုင်ယူႇ တေႃႇထိုင်မိူဝ်ႈလဵဝ်ၼႃႇ တဵမ်တႅမ်ႈတဵမ်ႁွင်ႉ ၵႃႈၼႆႉၵေႃႈၼႃႇ ၵႃႈၼႃႇ ဢၼ်ႁွင်ႉၼႆႉ ဢဝ်ဝႃႈ တေၵိုတ်းမိူဝ်ႈလႂ်ၵေႃႈ ပႆႇႁူႉ ဢၼ်တႅမ်ႈမၼ်းၼႆႉ တေသိုပ်ႇတႅမ်ႈၵႂႃႇယူႇ တိၵ်းတိၵ်းၼႆၼေႃႈ ၶႂ်ႈဝႃႈၸိူင်ႉၼႆ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ဢေႃႈၶႃႈ တီႈဢၼ်လႆႈသူးဝႆႉ ယုၵ်ႉယွင်ႈပၢႆးမွၼ်းၸိူင်ႉၼႆၼႆႉ ၼႂ်းၵၢင်ၸႂ်ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈမၼ်းတိူဝ်းမီးႁႅင်းၸႂ်မႃးဢိတ်းၶႃႈၼေႃႈ တွၼ်ႈတႃႇတေသိုပ်ႇႁဵတ်းၵၢၼ်ပၢႆးမွၼ်းၵႂႃႇမိူဝ်းၼႃႈၼႆႉၵေႃႈ မၼ်းၵေႃႈပဵၼ်ႁႅင်းၵမ်ႉထႅမ် တွၼ်ႈတႃႇၸဝ်ႈပၢႆးမွၼ်းၵူႈၵေႃႉလႄႈသင် ၵေႃႉဢၼ်လႆႈႁပ်ႉမႅၼ်ႈ ဢၼ်ပဵၼ် ဢၼ်တွၼ်ႈၼမ်ႉၸႂ်ပၢႆးမွၼ်းၼႆႉၵေႃႈ ၵူႈၵေႃႉၵေႃႈတေမီးႁႅင်းၸႂ်မိူၼ်ၶႃႈယူႇၼႆ ၶႃႈယုမ်ႇယမ်။ ဢေႃႈၶႃႈ တီႈဢၼ်လႆႈသူးၵႂႃႇၼႆႉ ၼႂ်းၸႂ်ပဵၼ်ၸိူင်ႉႁိုဝ်ၶႃႈ။ ၸႂ်ပီႈႁဝ်းဢႃႈ ၸႂ်ပီႈႁဝ်းၼႆႉ ဢၼ်ၼႆႉၵေႃႈပဵၼ်ႁႅင်းၸႂ်ပီႈႁဝ်း ဢၼ်ပီႈႁဝ်းႁဵတ်းပၢႆးမွၼ်းမႃးၼႆႉ ၼႂ်းႁႅင်းၸႂ်ပီႈႁဝ်း ဝၼ်းမိူဝ်ႈၼႆႉၼႆႉ ၼႂ်းဢၼ်ၸဝ်ႈႁူဝ်ပဝ်ႈႁဝ်း ၽိတ်ႈမွၵ်ႇ လႆႈႁပ်ႉဢဝ် ဝၼ်းမိူဝ်ႈၼႆႉၼႆႉ ပဵၼ်တီႈမၢႆတွင်း ပဵၼ်ဢဵၼ်ႁႅင်းၸႂ်ပီႈ ဢၼ်ႁိူဝ်ႉဢၼ်မွႆႈ ၶတ်းၸႂ်ႁႅင်းမႃး ၵူႈဝၼ်းၵူႈပီၼႆႉ ဢၼ်ဢွၵ်ႇၶူၺ်ႇၶႅပ်းၵႂၢမ်းမႃး လၢႆလၢႆၶႅပ်းၼႆႉၵေႃႈ ဢၼ်ၼႆႉပဵၼ်ႁႅင်းၸႂ်ပီႈ လႄႈႁႅင်းၸႂ်ပၢႆးမွၼ်းႁဝ်းၼႆႉ ၼႆႉ ႁူမ်ၸူမ်းလိူဝ်ပိူၼ်ႈတီႈၶႃႈ။ ၵၢၼ်တူင်ႉၼိုင်ပၢႆးမွၼ်းႁဝ်းၼႆႉ ပီႈႁဝ်းၵေႃႈမီးႁႅင်းၸႂ်မႃးထႅင်ႈၶႃႈဢေႃႈ။ ၶႃႈ တီႈဢၼ်လႆႈသူးပၢႆးမွၼ်းၵၼ်ၼႆႉ ၼႂ်းၵၢင်ၸႂ်ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ၵၢင်ၸႂ်တႄႉ ၵွပ်ႈသင်ၼႆၼႆႉ ဝႃႇသၼႃႇသိုဝ်ႈတၢင်းဢဵၼ်းဢၼ်ၶႆႈထိုင်ၼေႃႈ ႁဝ်းၵေႃႈဢမ်ႇထၢင်ႇၼွၼ်းၽၼ်သေ လႆႈမႃးသူးၵႂႃႇၼႆၼႆႉ ၼႂ်းပေႃးဝႃႈၸၢတ်ႈၵူၼ်းၸၢတ်ႈၼႆႉတႄႉ ၸူမ်းသိူဝ်းသေဢမ်ႇၵႃး လႆႈမႃးၵိူတ်ႇပဵၼ်တႆးၸူဝ်ႈၸၢတ်ႈၸၢတ်ႈၼႆႉၼႆႉ တဵမ်ၸႂ်တဵမ်ၶူဝ် ၵူႈၸိူဝ်ႉၸိူဝ်ႉၵူႈမဵဝ်းမဵဝ်းၼၼ်ႉၶႃႈ။ ဢၼ်ၼႆႉၶႃႈ။ ၶႃႈ တီႈဢၼ်လႆႈသူးၵႂႃႇၼႆႉ ၼႂ်းၸႂ်ပဵၼ်ၸိူင်ႉႁိုဝ်ၶႃႈ။ ဢေႃႈ တီႈဢၼ်လႆႈသူးၵႂႃႇ မိူဝ်ႈတၼ်းဝၼ်းမိူဝ်ႈၼႆႉ ပေႃႈထဝ်ႈယွတ်ႈသိုၵ်းႁဝ်း လႆႈပၼ်ဢဵၼ်ပၼ်ႁႅင်း ထိင်းႁႂ်ႈပၢႆးမွၼ်းၵၼ် ပၢၼ်ၵဝ်ႇပၢၼ်မႂ်ႇ ႁႂ်ႈပေႃးၶိုၼ်ႈယႂ်ႇ ၼင်ႇၵၼ် ပၢၼ်ၵဝ်ႇၵေႃႈ ႁႂ်ႈၶိုၼ်ႈယႂ်ႇ ပၢၼ်မႂ်ႇၵေႃႈ ႁႂ်ႈပေႃးၶိုတ်းၵၢပ်ႈၶိုတ်းပၢၼ် ႁႂ်ႈသၢၼ်ၵွင်ႉမိုဝ်းၵၼ်ၵႂႃႇ ဝၼ်းလိုၼ်းမိူဝ်းၼႃႈ တေႃႇပီယၢဝ်းၶၢဝ်းႁိုင် ပၢၼ်သိုပ်ႇပၢၼ် လုၵ်ႈတေႃႇလၢၼ်ၼၼ်ႉ ႁႂ်ႈမီးတၢင်းၸူမ်းသိူဝ်းလိူဝ်တွၼ်းသေၼႆႉၼႆ ႁႂ်ႈမီးဝႆႉၼႂ်းဢူၵ်းၼႂ်းၸႂ် ႁင်းၽႂ်ႁင်းမၼ်း ၵူႈဝၢၼ်ႈၵူႈမိူင်း ၵူႈၵေႃႉၵူႈၵူၼ်း မီးၸိူင်ႉၼင်ႇၼႆဢေႃႈ။ သိုင်မိူၼ်ၵၼ်ၶႃႈ။ ဢေႃႈၶႃႈ တီႈဢၼ်လႆႈသူးပၢႆးမွၼ်းၵၼ်ၼႆႉ ၼႂ်းၸႂ်ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၸႂ်ၼႆႉ တိုၼ်ႇတဵၼ်ႈႁႅင်းၼႃႇၶႃႈ။ ယွၼ်ႉပိူဝ်ႈဝႃႈသင်ၼႆ ဢၼ်ပဵၼ်ပေႃႈထဝ်ႈႁဝ်း ဢၼ်ပဵၼ်ၵွင်ႇသီႇဢဝ်ၶိုၼ်းၸိုင်ႈတႆး ပေႃႈထဝ်ႈယွတ်ႈသိုၵ်းႁဝ်းၶႃႈ လႆႈယုၵ်ႉယွင်ႈၼမ်ႉၸႂ်ပၢႆးမွၼ်းၼႆၶႃႈၼေႃႈ။ ဢမ်ႇဝႃႈပၢၼ်ၵဝ်ႇပၢၼ်မႂ်ႇၼႆ ဝၼ်းမိူဝ်ႈၼႆႉၼႆ ၵိုင်ႉၵၢင်ႉတူၵ်းၸႂ်ႁႄၸႂ်ၼႆ တိုၼ်ႇတဵၼ်ႈၸူမ်းႁႅင်းၼႃႇၶႃႈ။ ဢဝ်ၼမ်ႉၸႂ်ပၢႆးမွၼ်းၼႆၵေႃႈ ၵိုင်ႉၵၢင်ႉၵေႃႈ ႁႂ်ႈပေဝႃႈႁိုဝ်ၼႆ မၼ်းတေဝႃႈ ဢၼ်ႁဵတ်းမႃးယူႇလၢႆပီလၢႆႁိုင်ၼေႃႈ တီႈမိူဝ်ႈၶႃႈၶဝ်ၵၢၼ် ၵိုင်ႉၵၢင်ႉလဵၼ်ႈမႃး ၵၢၼ်ပၢႆးမွၼ်းၼႆႉ တီႈမိူဝ်ႈ 94 ၶႃႈၼေႃႈ။ ၵေႃႈတေမီးမႃး ဢႃႇယုၵၢၼ်ပၢႆးမွၼ်းၼႆႉ မီးမႃး 23 ပီယဝ်ႉၶႃႈၼႄႇ။ 23 ပီၼႆႉ ၸႂ်ဢမ်ႇတိုၼ်ႇတဵၼ်ႈတၢၼ်ႇဝၼ်းမိူဝ်ႈၼႆႉႁေပွၵ်ႈၶႃႈ။ ဝၼ်းမိူဝ်ႈၼႆႉ ယိၼ်းၸူမ်းသိူဝ်းၼႃႇၶႃႈ။ ယိၼ်းၸူမ်းသိူဝ်းတင်းၸဝ်ႈမီးၼၢင်းႁေ တင်းဢၼ်ပေႃႈထဝ်ႈယွတ်ႈသိုၵ်းႁဝ်းၶႃႈသေ ဢိၵ်ႇပႃးတင်းၵူႈသၢင်ႈသၢင်ႈၶႃႈၼႃႇ။ ၶႃႈၸူမ်းတႄႉဢေႃႈ။ မၼ်းမီးလွင်ႈယႂ်ႇတႄႉၶႃႈၼေႃႈ။ လွင်ႈယႂ်ႇသေၼႆႉ မီးတီႈတႅၵ်ႈၼိုင်ႈဢေႃႈၶႃႈ။ ယဝ်ႉၵေႃႈ မီးတၢင်းၸူမ်းသိူဝ်းၼေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ်ၶႃႈ။ လႆႈမႃးႁပ်ႉတွၼ်ႈလိူၼ်ၸဵင်ပီမႂ်ႇတႆး တီႈဢၼ်သၼ်လွႆ ၼိူဝ်လွႆတႆးလႅင်းၼႆႉ မီးတၢင်းမီးႁႅင်းတူဝ်ႁႅင်းၸႂ်တႄႉတႄႉဝႃႈဝႃႈၶႃႈ။ သင်ႇတွၼ်ႈပၼ်ပီႈၼွင်ႉ ဢၼ်လႆႈမႃးၶဝ်ႈပီမႂ်ႇတႆးၼႆႉ ႁႂ်ႈမီးတၢင်းမႂ်ႇသုင်ၵတ်းယဵၼ်ၵၼ်ၵူႈၵေႃႉၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။